မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 6 လိူၼ်ၸုၼ်ႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈ ၸဝ်ႈၼႃႈတီႈသိုၵ်းထႆး လႄႈ ၸုမ်းလၵ်ႉတေႃႉ ပိူဝ်ႉယႃႈမႃႉ ပိုတ်းယိုဝ်းၵၼ် ႁိမ်းလႅၼ်လိၼ် တီႈမိူင်းၾရၢင်ႇသေ သိမ်းလႆႈပိူဝ်ႉၶဵဝ် 10 ပိူဝ်ႉ မီးယႃႈမႃႉ 100,000 မဵတ်ႉ 1 လၢၼ်ႉမဵတ်ႉ။ ဝၼ်းထီႉ 5 လိူၼ်ၸုၼ်ႇ ပီ 2022 ၶၢဝ်းယၢမ်းဝၢႆးဝၼ်း 2 မူင်း 30 ၼႃးထီးၼၼ်ႉ ၸဝ်ႈၼႃႈတီႈသိုၵ်းထႆး လႆႈႁပ်ႉသၢႆၶၢဝ်ႇသေ ဢွၵ်ႇတူင်ႉၼိုင် ယၢမ်းဢဝ်ႁူမ်ႇလူမ်ႈ ၸွမ်းလႅၼ်လိၼ် ၸၢပ်ႈထႆး မျၢၼ်ႇမႃႇၼၼ်ႉ လႆႈထူပ်းႁၼ် ၵၢၼ်တူင်ႉၼိုင်ၵူၼ်း ဢၼ်မီးလွင်ႈထၢင်ႇထိူမ် ၸုမ်းၼိုင်ႈ မီးပိူဝ်ႉၸပ်းလင် မွၵ်ႈ 10 ၵေႃႉ ႁိမ်းပိုၼ်ႉတီႈ ဢိူင်ႇမွၼ်ႉပိၼ်ႇ ဝဵင်းမိူင်းၾၢင် ၸႄႈဝဵင်းၵဵင်းမႂ်ႇၼႆယဝ်ႉ။ သိုပ်ႇၼၼ်ႉယဝ်ႉ ၽၢႆႇၸဝ်ႈၼႃႈတီႈသိုၵ်းထႆး လႆႈၼႄတူဝ်သေ ယွၼ်းၵူတ်ႇထတ်းတူၺ်းလႄႈ ၽၢႆႇၸုမ်းမီးပိူဝ်ႉၸပ်းလင်ၼၼ်ႉ လႆႈဢဝ်ၵွင်ႈယိုဝ်းသႂ်ႇသိုၵ်းထႆး ဢွၼ်တၢင်းလႄႈ တင်းသွင်ၽၢႆႇ လႆႈပိုတ်းယိုဝ်းၵၼ် ႁိုင်မွၵ်ႈ 15 မိၼိတ်ႉသေ သဵင်ၵွင်ႈၸင်ႇယဵၼ်လူင်းၼႆယဝ်ႉ။ ယဝ်ႉၵေႃႈ ၽၢႆႇသိုၵ်းထႆး ထႅမ်ႁႅင်းၵူၼ်း ၶဝ်ႈၵူတ်ႇထတ်း ၼႂ်းပိုၼ်ႉတီႈလႄႈ လႆႈထူပ်းႁၼ် ထူင်ပိူဝ်ႉသီၶဵဝ် ဝၢင်းမၢၵ်ႇမိူဝ် ဝၢင်းဝႆႉယူႇ ၸွမ်းတၢပ်ႈႁူၺ်ႈ ႁူမ်ႈ 10 ပိူဝ်ႉ။ တၢင်းၼႂ်းထူင်ပိူဝ်ႉၶဵဝ်ၼၼ်ႉ မီးယႃႈမႃႉ သႂ်ႇတဵမ်ၼႅၼ်ႈဝႆႉ ၵူႈလုၵ်ႈ ႁူမ်ႈတင်းမူတ်း ပဵၼ်ယႃႈမႃႉ 1 လၢၼ်ႉမဵတ်ႉၼႆယဝ်ႉ။ ဝၢႆးသေၼၼ်ႉယဝ်ႉ ၽၢႆႇၸဝ်ႈၼႃႈတီႈသိုၵ်းထႆး လႆႈဢဝ်ယႃႈမဝ်းၵမ် တင်းမူတ်းၼႆႉ ၶၢႆႉမႃးသေ လႆႈၵူတ်ႇထတ်းတူၺ်းထႅင်ႈၵမ်းၼိုင်ႈလႄႈ ထူပ်းဝႃႈ တီႈပိူဝ်ႉႁေႃႇယႃႈမႃႉ တီႈသိမ်းလႆႈၼၼ်ႉ မီးမိၵ်ႈမၢႆ ၵဝ်ႈသၢမ်တူဝ်၊ တီႈမဵတ်ႉယႃႈမႃႉ မီးမိၵ်ႈမၢႆ တူဝ်လိၵ်ႈ WY ဝႃႈၼႆ။ သိုၵ်းထႆး တီႉၺွပ်းလႆႈ ၵူၼ်းမိူင်းတႆး ဢၼ်ပၢႆႈၽေးသိုၵ်းသိူဝ်သေ ၶဝ်ႈမိူင်းထႆး တီႈလႅၼ်လိၼ် ၼႂ်းၸႄႈဝဵင်းမႄႈသၢႆ 73 ၵေႃႉ။ ဝၼ်းထီႉ 4 လိူၼ်ၸုၼ်ႇ ပီ 2022 ယၢမ်းၵၢင်ၶမ်ႈ 9 မူင်း 30 ၼႃးထီးၼၼ်ႉ ၸဝ်ႈၼႃႈတီႈသိုၵ်းထႆး ဢၼ်တူင်ႉၼိုင် ယၢမ်းဢဝ်ႁူမ်ႇလူမ်ႈ ၸွမ်းလႅၼ်လိၼ် ႁိမ်းၸမ်ဝၢၼ်ႈၽႃမီ မူႇ 6 ဢိူင်ႇဝဵင်းၾၢင်ၶမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼၼ်ႉ လႆႈထူပ်းႁၼ်မႅၼ်ႈ ၸုမ်းၵူၼ်း ဢၼ်မီးလွင်ႈထၢင်ႇထိူမ် တင်းၼမ်လၢႆသိပ်းၵေႃႉလႄႈ တၢင်းၽၢႆႇၸဝ်ႈၼႃႈတီႈသိုၵ်းထႆးၶဝ် လႆႈၼႄတူဝ်သေ ၶဝ်ႈတီႉၺွပ်းၼႆယဝ်ႉ။ သိုပ်ႇသေၼၼ်ႉယဝ်ႉ ၽၢႆႇၸဝ်ႈၼႃႈတီႈသိုၵ်းထႆးၶဝ် လႆႈၵူတ်ႇၸႅတ်ႈတူၺ်း တၢင်းပဵၼ်ၶူဝ်ႇဝိတ်ႉ 19 သေ လႆႈႁူႉဝႃႈ ပဵၼ်ၵူၼ်းမိူင်းတႆးသေယဝ်ႉ လႆႈၵပ်းသၢၼ်ၵၼ် တင်းၸဝ်ႈၼႃႈတီႈ ၽၢႆႇၵူတ်ႇၸႅတ်ႈၵူၼ်းၶဝ်ႈမိူင်း ตม. ၵဵင်းႁၢႆး ႁူမ်ႈတီႈလႄႈ လႆႈႁူႉဝႃႈ တင်းမူတ်းၼၼ်ႉ လႆႈပၼ်ၵႃႈၼၢႆးၼႃႈၵူၼ်း ၼၢမ်းတၢင်း ဢွၼ်ၶဝ်ႈမႃးမိူင်းထႆး ၼိုင်ႈၵေႃႉလႂ် 10,000 ဝၢတ်ႇ တေႃႇထိုင် 25,000 ဝၢတ်ႇ။ တေဢတ်းၶဝ်ႈၵႂႃႇႁႃႁဵတ်းၵၢၼ် ၼႂ်းၵဵင်းမႂ်ႇ ၵုင်းထဵပ်ႈလႄႈ ၵမ်ႈၽွင်ႈၵေႃႈ တေၵႂႃႇတီႈဝၢၼ်ႈမႄႈသလွင်း ၸႄႈဝဵင်းမႄႈၽႃႉလူင် ၸႄႈတွၼ်ႈၵဵင်းႁၢႆးၼႆယဝ်ႉ။ ၼႂ်း 73 ၵေႃႉၼၼ်ႉ ပဵၼ်ၽူႈၸၢႆး 42 ၵေႃႉလႄႈ ၽူႈယိင်း 31 ၵေႃႉ။ ဢၼ်ဢႃႇယုၼႂ်းၵႄႈ 18 ပီ ထိုင် 29 ပီၼၼ်ႉ မီး 22 ၵေႃႉ။ ဢၼ်ဢႃႇယုၼႂ်းၵႄႈ 30 ထိုင် 50 ပီ မီးၵဝ်ႈၵေႃႉ။ ၼွၵ်ႈလိူဝ်ၼၼ်ႉတႄႉ ပဵၼ်ၸၢႆးဢၼ်ဢႃႇယုပႆႇထိုင် 18 ၼႆယဝ်ႉ။ ဝၢႆးသေသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းမႃးယဝ်ႉ ယွၼ်ႉပိူဝ်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈဢမ်ႇလီ၊ ဝၢႆးမၢၵ်ႈမီးၼႂ်းမိူင်းၵေႃႈတူၵ်း၊ ၵၢၼ်ႁဵတ်းၵၢၼ်ႁႃၵိၼ် လဵင်ႉတွင်ႉလဵင်ႉၼႃႈႁိူၼ်းၵေႃႈ ယၢပ်ႇၽိုတ်ႇၶၢၼ်ၸႂ်။ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၵေႃႈ သမ်ႉၼႅတ်ႈႁွမ်ႁႅင်းၵဵပ်းသိုၵ်းမႂ်ႇႁၢဝ်ႈႁႅင်း ဢမ်ႇမေႃယဝ်ႉမေႃဝၢႆးလႆႈသေပွၵ်ႈလႄႈ ႁဵတ်းႁႂ်ႈၵူၼ်းမိူင်းတႆး လႆႈဢွၼ်ၵၼ်ၽွင်ႉပၢႆႈဢွၵ်ႇၵႂႃႇႁဵတ်းၵိၼ်မိူင်းႁိမ်းႁွမ်း မိူၼ်ၼင်ႇမိူင်းထႆး မိူင်းၶႄႇ မီးတင်းၼမ်ယူႇယဝ်ႉ။